မႂ်ႇသုင် မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 12 ၶႃႈ၊ 8 လိူၼ် 2023။ ဢွၼ်တၢင်းသုတ်း ၶႃႈတေမႃးတုင်းတၵ်ႉပီႈၼွင်ႉၶဝ် လွင်ႈဝၼ်းမိူဝ်ႈၼႆႉ ပိူၼ်ႈႁွင်ႉၵၼ်ဝႃႈ ပဵၼ်ဝၼ်းမႄႈၼႆၶႃႈ။ ဢွၼ်ၵၼ်ဢဝ်ၶႅပ်းႁၢင်ႈ ၸဵမ်ပေႃႈၸဵမ်မႄႈ တၢင်ႇလူင်း ၼိူဝ်ၽဵတ်ႉၼိူဝ်လႅင်း သမ်ႉပေႃးၸွတ်ႇတူဝ်ႈလူင်းဝႆႉၶႃႈၼေႃႈ။ မႃး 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 သမ်ႉပေႃးၸွတ်ႇတူဝ်ႈလူင်းဝႆႉၶႃႈ။ ၶႃႈၵေႃႉၼိုင်ႈၵေႃႈ ပဵၼ်ဢၼ် ပဵၼ်ၸၢတ်ႈၽဝ ၶွႆပိူၼ်ႈ မီးပေႃႈမီးမႄႈၶႃႈၼေႃႈ။ ၶွႆပိူၼ်ႈမီးပေႃႈမီးမႄႈသေလႄႈ ဢဝ်တၢင်ႇလူင်း ၼိူဝ်ၽဵတ်ႉၼိူဝ်လႅင်းၶႃႈ။ လွင်ႈဝႃႈဝၼ်းမႄႈမႃးၼၼ်ႉ မၼ်းမီးတႃႇၵူၼ်းၵူႈၵေႃႉလႄႈ တႃႇၵူႈဝၼ်းၵမ်းလဵဝ်ၶႃႈၼေႃႈ။ တေႃႈလဵဝ်ဝၼ်းမိူဝ်ႈၼႆႉဝၼ်းလဵဝ်။ ယွၼ်ႉၼႆလႄႈ ႁဝ်းၶႃႈဢွၼ်ၵၼ် ႁၼ်ၼႂ်းလုမ်ႈၾႃႉၼႆႉ ပိူၼ်ႈဢွၼ်ၵၼ် တူင်ႉတိုၼ်ႇၵၼ်ဝႃႈ ဝၼ်းမိူဝ်ႈၼႆႉပဵၼ်ဝၼ်းမႄႈ ၼႂ်းလုမ်ႈၾႃႉၼႆႉၶႃႈၼေႃႈ။ ၼႂ်းၵမ်ႇၽႃႇလူင်ၼႆႉ တွၼ်ႈတႃႇတၢင်ႇမိူင်းတႄႉၵေႃႈ ဢမ်ႇႁူႉၶႃႈၼေႃႈ။ ပေႃးတွၼ်ႈတႃႇဝႃႈ မိူင်းထႆးတႄႉ ပဵၼ်ဝၼ်းမႄႈ မိူင်းၸိုင်ႈထႆးၶႃႈၼေႃႈ။ ဢမ်ႇဝႃႈတႆး ဢမ်ႇဝႃႈၶႄႇ ဢမ်ႇဝႃႈမၢၼ်ႈ ဢၼ်ယူႇၼႂ်းမိူင်းထႆးတင်းသဵင်ႈၼႆႉ ဢွၼ်ၵၼ် ၼပ်ႉယမ်ႁၼ်လီ ဝႃႈဝၼ်းမိူဝ်ႈၼႆႉ ပဵၼ်ဝၼ်းမႄႈၼႆၶႃႈၼေႃႈ။ ၸိူဝ်းဢၼ်မီးပေႃႈမီးမႄႈၵေႃႈ ၶႅပ်းႁၢင်ႈမႃးတၢင်ႇ ၸိူဝ်းၼႆႉၶႃႈ။ ယွၼ်ႉၼႆလႄႈ ႁၼ်လီယိၼ်းၸူမ်း ၸိူဝ်းဢၼ်ပီႈၼွင်ႉၶဝ် ဢဝ်လွင်ႈတိုဝ်ႉတၢင်းဝၼ်းမႄႈ မႃးၽၢၵ်ႇမႃးတွၼ်ႈၵၼ် ႁႂ်ႈၵူၼ်းႁဝ်းၶႃႈ လႆႈႁၼ်လႆႈႁူႉ ၸိူဝ်းၼႆႉၶႃႈၼေႃႈ။ ၸိူဝ်းဢၼ်ဢမ်ႇႁူႉၸၵ်းပုင်ႇပေႃႈပုင်ႇမႄႈ ၸိူဝ်းဢၼ်လိုမ်းပႅတ်ႈပေႃႈမႄႈၼၼ်ႉၼႆၵေႃႈ ယူႇၸၢင်ႈၶုၵ်းၸႂ်လႆႈ ၼႂ်းဝၼ်းမႄႈ ဝၼ်းမိူဝ်ႈၼႆႉၶႃႈၼေႃႈ။ ဝၼ်းမႄႈမိူင်းၸိုင်ႈထႆးၶႃႈ။ ၸိူဝ်းဢၼ်ၽၢတ်ႇယၢၼ်ႁိူၼ်းယေးမႃး ၽၢတ်ႇယၢၼ်ပေႃႈမႄႈမႃးသေလႄႈ လိုမ်းၶုၵ်းၸႂ်လႆႈပေႃႈမႄႈၼၼ်ႉၼႆၵေႃႈ ယူႇၸၢင်ႈၶုၵ်းၸႂ်လႆႈမႃး ဝၼ်းဢၼ်ပိူၼ်ႈဢဝ်ၶႅပ်းႁၢင်ႈပေႃႈမႄႈ တၢင်ႇလူင်းၼိူဝ်ၽဵတ်ႉၼိူဝ်လႅင်းတင်းသဵင်ႈၸိူဝ်းၼႆႉၶႃႈၼေႃႈ။ ဢဝ်ၶႃႈ လွင်ႈတၢင်းဝၼ်းမႄႈ ၵိုတ်းလိုဝ်ႈဝႆႉၵႃႈၼႆႉၶႃႈၼေႃႈ။ ၶႃႈတေမႃးလၢတ်ႈလွင်ႈသဵၼ်ႈတၢင်းၶႃႈ။ သဵၼ်ႈတၢင်းလီၵေႃႈ လုၵွႆလႆႈၼႆၶႃႈ။ ႁဝ်းၶႃႈႁၼ်သဵၼ်ႈတၢင်း ၵႂႃႇတၢင်းမႄႈႁွင်ႈသွၼ် တၢင်းၵဵင်းမႆႇၶႃႈၼေႃႈ။ ၸင်ႇဝတ်ႇၵဵင်းမႆႇ လႆႈလူႉၵွႆၶႃႈၼေႃႈ။ သဵၼ်ႈတၢင်းၼၼ်ႉၵေႃႈ ပိူၼ်ႈဢဝ်ပုၼ်ႇဢဝ်သၢႆးႁဵတ်းမႃး ဢၼ်ၵႅၼ်ႇၶႅင်ၼႅၼ်ႈၼႃတႄႉတႄႉၶႃႈၼေႃႈ။ ယင်းၵူၼ်ႇ ယင်းပင်း ယင်းတႅၵ်ႇ ယင်းလူႉ ယင်းလႅဝ်လႆႈၶႃႈၼေႃႈ။ သဵၼ်ႈတၢင်းလီၵေႃႈ လူႉၵွႆလႆႈယူႇ။ ၵူၼ်းလီၶဝ်ၵေႃႈ လူႉတၢႆလႆႈမိူၼ်ၵၼ်ၶႃႈၼေႃႈ။ ၵူၼ်းလီၵေႃႈ တွၼ်ႈၼၼ်ႉၶႃႈ။ ၸဝ်ႈၵဝ်ႇၵေႃႈ ပဵၼ်ၵၢၼ်လီၶႃႈ။ ဝၼ်းၼိုင်ႈမႃးၵေႃႈ လူႉတၢႆ လူႉႁၢႆၵႂႃႇၼႂ်းၵမ်ႇၽႃႇ မိူၼ်ၵၼ်ၵူႈၵေႃႉၶႃႈၼေႃႈ။ ဢမ်ႇဝႃႈၸဝ်ႈထူတ်ႈမျၢတ်ႈ ဢမ်ႇဝႃႈၵူၼ်းလီၵူၼ်းႁၢႆႉ လူႉတၢႆမိူၼ်ၵၼ် ၼႂ်းမိူင်းၵူၼ်းၼႆႉၶႃႈၼေႃႈ။ ဝၢၼ်ႈမိူင်းလီၶႃႈ ၵေႃႈၸၢင်ႈသုၵ်ႉယုင်ႈၼႆၶႃႈ။ ဝၢၼ်ႈမိူင်းၼႆႉ ဝႃႈမိူင်းလႂ် မၼ်းၵတ်းလီယဵၼ်လီၼႃႇၼႆ ဝၼ်းၼိုင်ႈမႃး ၸၢင်ႈပဵၼ်မိူင်းသုၵ်ႉယုင်ႈမႃးၵေႃႈ ၸၢင်ႈပဵၼ်လႆႈ။ မိူၼ်ၼင်ႇႁဝ်းၶႃႈလႆႈႁၼ် မိူင်းတီႇမူဝ်ႇၶရေႇသီႇ ပရထဵတ်ႈထႆးၶႃႈၼေႃႈ ယင်းမီး လွင်ႈဢၼ်ႁၼ်လီၵၼ်လႄႈ ဢမ်ႇႁၼ်လီၵၼ်မီးမႃး။ လွင်ႈဢၼ်ႁၼ်လီ ၼႃးယူၵ်ႉဢၼ်ၵဝ်ႇၵေႃႈမီး၊ ႁၼ်လီတီႈဢၼ်တေမီးၼႃးယူၵ်ႉမႂ်ႇၶိုၼ်ႈမႃးၼႆၵေႃႈ မီးၶႃႈၼေႃႈ။ မၼ်းမီးမႃးၸိူဝ်းၼႆႉၶႃႈ။ ယွၼ်ႉပိူဝ်ႈၼႆလႄႈ ဢၼ်လီမႃးၵေႃႈ ၸၢင်ႈသုၵ်ႉယုင်ႈလႆႈယူႇ။ ၼႂ်းမိူင်းႁဝ်းၶႃႈၵေႃႈ ၵူႈပွၵ်ႈၼႆႉ ပိူၼ်ႈဝႃႈပဵၼ်မိူင်းတႆး ဢၼ်ၵတ်းယဵၼ်လီ ၸိူဝ်းၼႆႉၶႃႈၼေႃႈ။ ၵူၺ်းၵႃႈ ၸွင်ႇမၼ်းၵတ်းယဵၼ်လီၶႃႈ ဝၼ်းမိူဝ်ႈၼႆႉ။ ပေႃးတူၺ်းလွင်ႈ ၽိင်ႈငႄႈၽိင်ႈထုင်းတႆးလႄႈ ဢွၼ်ၵၼ် ႁဵတ်းပေႃႉႁဵတ်းလၢမ်းတႄႉ တႆးႁဝ်းၶႃႈၼႆႉ ဢၢပ်ႈၵျေႃႇ ဢၢပ်ႈသိူဝ်းလိူဝ်ပိူၼ်ႈ ၼႂ်းၵမ်ႇၽႃႇလူင်ၼႆႉ။ တႆးႁဝ်းၶႃႈၼႆႉ ဢၢပ်ႈမီးသုၼ်ႇလႆႈသုၼ်ႇပဵၼ် ၵတ်းယဵၼ်သိူဝ်းသႃႇ လိူဝ်ပိူၼ်ႈ ၼႂ်းၵမ်ႇၽႃႇၼႆႉၶႃႈၼေႃႈ။ ပေႃးတူၺ်းလွင်ႈၽိင်ႈငႄႈၽိင်ႈထုင်းႁဝ်း ပေႃးတူၺ်းလွင်ႈႁဝ်းၶႃႈ ၽွမ်ႉၵၼ်ႁဵတ်းပွႆး ပေႃးလွင်ႈႁဝ်းၽွမ်ႉၵၼ် သႂ်ႇၶူဝ်းၼုင်ႈတၢင်းဝႆႉႁဝ်းၶႃႈ ၼႂ်းပၢင်ပွႆးၸိူဝ်းၼႆႉၼႆႉ တႆးႁဝ်းၶႃႈၼႆႉ ၵျႃႉၼႃႇၶႃႈ။ ၵူၺ်းၵႃႈ ပေႃးထတ်းသၢင်တူၺ်းၼႂ်းဝၢၼ်ႈၼႂ်းမိူင်းၶႃႈတႄႉတႄႉၼႆႉ တၢင်းၼၼ်ႉၵေႃႈဝႃႈတေပၢႆႈ တၢင်းၼႆႉၵေႃႈဝႃႈတေဢွၵ်ႇ တၢင်းၼႆႉၵေႃႈပဵၼ်ၼၼ်ပဵၼ်ၼႆၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်လွင်ႈဝၢၼ်ႈႁဝ်းမိူင်းၶႃႈ။ ၵႃႈပူၼ်ႉမႃးၼႆႉ ၸဝ်ႈၾႃႉၶဝ်ၼႆႉ ယူႇလူင်တူဝ်လိုမ်းၶိင်း ၸဝ်ႈၾႃႉၵေႃႈ ဢဝ်ပဵၼ်ဝၢၼ်ႈၵဝ်မိူင်းမႂ်းၶႃႈၼေႃႈ။ ၸဝ်ႈၾႃႉမိူင်းၼၢႆးၵေႃႈ ဢဝ်ၶုမ်းထိင်း ပူၵ်းပွင်ဢဝ်မိူင်းၼၢႆးၼႆ၊ ၸဝ်ႈၾႃႉလၢႆးၶႃႈၵေႃႈ ပူၵ်းပွင်ဢဝ်မိူင်းလၢႆးၶႃႈၼႆ။ ၸဝ်ႈၾႃႉမိူင်းပၼ်ႇၵေႃႈ ပူၵ်းပွင်မိူင်းပၼ်ႇၵူၺ်း၊ ၸဝ်ႈၾႃႉမိူင်းၼွင်ၵေႃႈ ပူၵ်းပွင်မိူင်းပၼ်ႇ မိူင်းၼွင်ၵူၺ်းၶႃႈၼေႃႈ။ ၸဝ်ႈၾႃႉသႅၼ်ဝီၼႆႉၵေႃႈ သႅၼ်ဝီၼႆႉၵေႃႈ ပူၵ်းပွင်ဢဝ်ပႃႇလႄႇသႅၼ်ဝီၶႃႈၼႃႇ။ ပဵၼ်ၸဝ်ႈၾႃႉၵဝ် ပဵၼ်ၸဝ်ႈၾႃႉမႂ်း မိူင်းတႆးပဵၼ်ၵဝ်ႈႁႆးႁေႃဝႆႉၶႃႈၼေႃႈ။ ၸဝ်ႈၾႃႉၵဵင်းတုင် ဢၼ်ၼႆႉၶႃႈၼေႃႈ။ လွင်ႈဢၼ်ၸဝ်ႈၾႃႉၸိူဝ်းၼႆႉၵေႃႈ ပၼ်ၵၼ်ႁဵတ်းဢဝ် ဢွမ်ႈလွမ်ႉၵဝ် ဢွမ်ႈလွမ်ႉမႂ်းလႄႈ ထိုင်ဝၼ်းမိူဝ်ႈၼႆႉ ၼႂ်းမိူင်းတႆးႁဝ်းၶႃႈ ဢမ်ႇၵတ်းယဵၼ်။ ၵမ်းလိုၼ်းမႃးၵေႃႈ ပိူၼ်ႈမႃးၶျေႃးၵျေႃးဢဝ် ၸဝ်ႈၾႃႉတႆးႁဝ်းၶႃႈ ၵႂႃႇလူႉၵႂႃႇတၢႆ မၢင်တူၼ်မၢင်ပႃး လူႉတၢႆတီႈလႂ်ႁဝ်းၶႃႈ ဢမ်ႇႁူႉၶႃႈၼေႃႈ။ ၸိူဝ်းၼႆႉၶႃႈ ထိုင်မႃးဝၼ်းမိူဝ်ႈၼႆႉ တပ်ႉသိုၵ်းၶႃႈၵေႃႈ ႁဵတ်းဢဝ်သုၼ်ႇၵဝ်သုၼ်ႇမႂ်း ပွတ်းၵဝ်ပွတ်းမႂ်း ပွတ်းႁွင်ႇ ႁဵတ်းဢဝ်ပွတ်းႁွင်ႇ ႁဵတ်းဢဝ်ပွတ်းၸၢၼ်း ႁဵတ်းဢဝ်ပွတ်းတီႈ ၼႃႈတီႈ ၽူႈၸွႆႈၸိတ်ႉ တွင်းၼႆႉၼႃႇၼႃႇ။ ပေႃးၶႃႈႁဵတ်းၽႂ်ႁဵတ်းမၼ်းၵေႃႈ မိူၼ်ၼင်ႇပၢတ်ႈၵၢပ်ႈပၢၼ်ၸဝ်ႈၾႃႉၼႃႇၶႃႈ။ ၸဝ်ႈၾႃႉမိူင်းႁဝ်းၵေႃႈ ယွၼ်ႉပိူဝ်ႈဝႃႈ ႁဵတ်းၽႂ်ႁဵတ်းမၼ်းၶႃႈ။ ပေႃးႁဵတ်းၽႂ်ႁဵတ်းမၼ်းၵေႃႈ လွင်ႈၼႃႈတီႈမၼ်း တေႁူႉမၼ်းတေမီး ႁူႉမၼ်းတေမီးမႃးၶႃႈၼေႃႈ။ ပၢၼ်ၸဝ်ႈၾႃႉၵေႃႈ ၼႆႉပဵၼ်ၼႃႈတီႈၵဝ် ၼႆႉၼႃႈတီႈမႂ်း မၼ်းမီးမႃးၸိူင်ႉၼၼ်ၶႃႈ။ ယွၼ်ႉပိူဝ်ႈၼႆလႄႈ လွင်ႈၼႃႈတီႈ ဢၼ်ဝႃႈၼၼ်ႉ မၼ်းမီးမႃးၸိူင်ႉၼႆၶႃႈ။ ဢေႃႈၶႃႈ ယွၼ်ႉပိူဝ်ႈၼႆလႄႈ လွင်ႈၼႃႈတီႈ ဢၼ်ဝႃႈၼၼ်ႉၼႆႉ ပေႃးပဵၼ်ၸုမ်းၵဝ်ၸုမ်းမႂ်းၵေႃႈ ၶႅၼ်းၼႃႈတီႈၵၼ်ၼေႃႈၶႃႈ။ ၵူၼ်းႁိူၼ်း ႁိူၼ်းလႂ်ႁိူၼ်းၼိုင်ႈၵေႃႈ တေႃႈၼၼ်ႉၼႃႇ တီႈႁႆႈၵဝ် တီႈႁႆႈမႂ်း တီႈၼႃးၵဝ် တီႈၼႃးမႂ်းၵေႃႈ ပေႃးဢမ်ႇၸႂ်ႈၵူၼ်းႁိူၼ်းလဵဝ်ၵၼ်ၵေႃႈ ၶႅၼ်းၵၼ်ၶႃႈ။ ဢၼ်ၼႆႉမၼ်းပဵၼ်သၽႃႇဝမိူင်းၵူၼ်းလဵဝ်ၵၼ်ၼေႃႈ။ သင်ဝႃႈႁူမ်ႈၵၼ်ၼႆၵေႃႈ ဢမ်ႇၸၢင်ႈၶႅၼ်းၵၼ် ၼႃႈတီႈၵၼ်။ သင်ဝႃႈၵူၼ်းႁိူၼ်းလဵဝ်ၵၼ်ၼႆၼႆႉ ႁဝ်းႁဵတ်းၼႃး ႁဝ်းႁတ်းတေၶႂ်ႈႁဵတ်းၵႂႃႇၵႃႈႁိုဝ်ၵေႃႈ ဢူဝ်ႈ ပဵၼ်တီႈလိၼ်တီႈႁႆႈတီႈၼႃးၼႆႉ ဢမ်ႇၸၢင်ႈၶႅၼ်းၵၼ်ၶႃႈ။ မၼ်းပဵၼ်ၸိူင်ႉၼႆၶႃႈၼေႃႈ။ လွင်ႈမိူင်းၸၢင်ႈသုၵ်ႉယုင်ႈၶႃႈၼေႃႈ။ မိူင်းရတ်ႉသျႃး ပႃႇပီႇယူႇၶရဵၼ်း ပဵၼ်မိူင်းဢၼ်ၶိုၼ်ႈယႂ်ႇၼႂ်းလုမ်ႈၾႃႉ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ၶဝ်တိုၵ်းယိုဝ်းၵၼ်မႃး ၸမ်ထိုင်ပီၶႃႈၼေႃႈ။ ယဵၼ်းပဵၼ်မိူင်းသုၵ်ႉယုင်ႈၵႂႃႇၶႃႈၼေႃႈ။ မိူင်းယူႇၶရဵၼ်း မိူင်းရတ်ႉသျႃး ရတ်ႉသျႃးၼႆႉ ပဵၼ်မိူင်းဢၼ်ၶိုၼ်ႈယႂ်ႇမၢႆသွင်ၼႂ်းၵမ်ႇၽႃႇ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ပဵၼ်မိူင်းဢၼ်သုၵ်ႉယုင်ႈ ၼႂ်းၵမ်ႇၽႃႇလူင်ၼႆႉ လိူဝ်ပိူၼ်ႈၼေႃႈၶႃႈၼေႃႈ။ လွင်ႈႁႅင်းၵွင်ႈႁႅင်းၵၢင်ႇ လွင်ႈႁႅင်းၵူၼ်း လွင်ႈႁႅင်းမၢၵ်ႇမိုဝ်းတိုၼ်းယၢမ်း တိုၵ်းၵၼ်ယိုဝ်းၵၼ်ၼႆၵေႃႈ မၢၵ်ႇလူင်တေႃႇမၢၵ်ႇလူင် ပွႆႇသႂ်ႇၵၼ် ၽၢႆႇၼိုင်ႈၵေႃႈ ယိုဝ်းၶိုၼ်ႈမႃး ဢမ်ႇပၼ်တူၵ်းသႂ်ႇၼႂ်းမိူင်းယူႇၶရဵၼ်းၶႃႈၼေႃႈ။ ရတ်ႉသျႃးယိုဝ်းမႃး ယူႇၶရဵၼ်းယိုဝ်းၶိုၼ်ႈၵႂႃႇ မၢၵ်ႇၵႂႃႇတုမ်ႉၵၼ်ၼိူဝ်ၵၢင်ႁၢဝ် တႅၵ်ႇပႅတ်ႈ ဢမ်ႇပၼ်ထိုင်မိူင်းယူႇၶရဵၼ်းၸိူဝ်းၼႆႉၶႃႈၼေႃႈ။ မိူဝ်ႈၼႆႉ ၶႃႈလႆႈႁၼ်ၼႂ်းၶၢဝ်ႇၸိူဝ်းၼႆႉၶႃႈ။ ဢၼ်ၼႆႉပဵၼ်လွင်ႈမိူင်းၵတ်းယဵၼ် ၸၢင်ႈယဵၼ်းပဵၼ်မိူင်းသုၵ်ႉယုင်ႈ ဢၼ်ဝႃႈၼၼ်ႉ ပဵၼ်မႃးၸိူဝ်းၼႆႉၶႃႈၼေႃႈ။ ၵမ်းၼႆႉ မႃးလၢတ်ႈလွင်ႈ ႁႅင်းလူင်သၢမ်ပိူင်ၶႃႈ။ ၼိုင်ႈ ႁႅင်းၵူၼ်းမိူင်းၶႃႈ၊ သွင် ႁႅင်းၵူၼ်းသိုၵ်း၊ သၢမ် ႁႅင်းၽွမ်ႉႁူမ်ႈၶႃႈၼေႃႈ။ မိူင်းလႂ်ၵေႃႈၶႃႈ ပေႃးဝႃႈဢမ်ႇမီးႁႅင်းၵူၼ်းမိူင်း တႃႇတေဢဝ်ႁႅင်းသိုၵ်းမႃးၼၼ်ႉ တေဢဝ်သိုၵ်းတီႈလႂ်မႃးႁဵတ်းၶႃႈ။ တႃႇၵူၼ်း တေဢဝ်ၵူၼ်းတီႈလႂ်မႃးႁဵတ်းသိုၵ်းၶႃႈ ပေႃးဢမ်ႇမီးႁႅင်းၵူၼ်းမိူင်း ပေႃးၵူၼ်းမိူင်းပၢႆႈလႄႈ ၸႂ်ႈၶႃႈ။ တေမီးႁႅင်းသိုၵ်းၶႃႈ။ ဢွၼ်တၢင်းသုတ်းၼႆႉ လူဝ်ႇမီးႁႅင်းၵူၼ်းမိူင်းၶႃႈ။ ပေႃးမီးႁႅင်းၵူၼ်းမိူင်းၼႆ ဢမ်ႇႁႅင်းၵူၼ်း ဢမ်ႇဝႃႈႁႅင်းၶဝ်ႈ ဢမ်ႇဝႃႈႁႅင်းငိုၼ်း တိုၼ်းၶိုၵ်ႉၶႅမ်ႉၶႃႈ။ ယွၼ်ႉပိူဝ်ႈၼၼ်လႄႈ တႃႇတေမီးႁႅင်းၵူၼ်းမိူင်းၼၼ်ႉ ဢၼ်ပဵၼ်ၵေႃႉသိုၵ်းၵေႃႉႁၢၼ် ဢၼ်ပဵၼ်ၽူႈႁဵတ်းၵၢၼ်တႃႇဝၢၼ်ႈတႃႇမိူင်းၶဝ် တင်းမူတ်းတင်းသဵင်ႈၸိူဝ်းၼႆႉ လူဝ်ႇပၼ်ႁႅင်းၵူၼ်းမိူင်းၼမ်ၼမ်၊ လူဝ်ႇပူၵ်းပွင်ၵူၼ်းမိူင်း ႁႂ်ႈမၼ်းၵုမ်ႇထူၼ်ႈ။ ၽႂ်မႃးယႃႉၸိူဝ်ႉယႃႉၶိူဝ်း ၽႂ်မႃးတဝ်ၼႂ်းၸိူဝ်ႉၼႂ်းၶိူဝ်းၼႆႉ ပဵၼ်ပုၼ်ႈၽွၼ်း ၽူႈႁဵတ်းၵၢၼ်ဝၢၼ်ႈမိူင်းၶဝ် ၵႅတ်ႇၶႄႁႄႉၵင်ႈ ၵုမ်းထိင်းမၼ်း ႁႂ်ႈထိုင်တီႈယွတ်ႈ ႁွတ်ႈတီႈပၢႆၶႃႈ။ ပေႃးဢမ်ႇၵုမ်းထိင်းလႆႈ ပၼ်လွင်ႈဢုၼ်ႇၸႂ်တွၼ်ႈတႃႇၵူၼ်းမိူင်းၵေႃႈ ၵူၼ်းမိူင်းၵေႃႈပၢႆႈ မိူၼ်ႁဝ်းၶႃႈႁၼ်ၸိူင်ႉၼႆ ယိၼ်းမႃးၸိူင်ႉၼႆၶႃႈၼေႃႈ။ ဢၼ်ဢဝ်တူဝ်ထုပ်ႉတႃႁၢၼ်မႃးတင်းၼမ်ၶႃႈ။ သွင် ႁႅင်းၵူၼ်းသိုၵ်းၶႃႈ။ ပေႃးမႃးလၢတ်ႈလွင်ႈႁႅင်းၵူၼ်းသိုၵ်းၼႆႉ ပေႃးဝႃႈႁဵတ်းၵဝ်ႁဵတ်းမႂ်း ႁႅင်းသိုၵ်းၼမ်မႃးၵေႃႈ ဢမ်ႇၸၢင်ႈပဵၼ်မႃးလႆႈ။ ပေႃးဝႃႈမူႇၵဝ်ၸုမ်းမႂ်း ၽႂ်ၵေႃႈၶႂ်ႈႁဵတ်းတွၼ်ႈတႃႇၽႂ်တွၼ်ႈတႃႇမၼ်းၵေႃႈ ႁႅင်းသိုၵ်းယႂ်ႇမၼ်းၵေႃႈမီးၶႃႈ။ တူၺ်းၶႃႈလႄႈ တႆးႁဝ်းၶႃႈ မီးသိုၵ်းပဵၼ်လၢႆမူႇလၢႆၸုမ်း သင်ၸိူဝ်ႉဝႃႈ မႃးၸူႉလုမ်းတုမ်ၵေႃႇၵၼ် ႁႅင်းသိုၵ်းတႆးမၼ်း တေယႂ်ႇမွၵ်ႈၵႃႈႁိုဝ်၊ ပိူၼ်ႈတေၵူဝ်တႆးမွၵ်ႈၵႃႈႁိုဝ်၊ ၸိူဝ်းဢၼ်ပိူၼ်ႈၶႂ်ႈၽွမ်ႉတႆးမႃး ပိူၼ်ႈတေၶႂ်ႈၽွမ်ႉတႆးမႃးၵႃႈႁိုဝ်။ ဝူၼ်ႉတူၺ်းၶႃႈၼေႃႈ ၸိူဝ်းၼႆႉ။ ၵမ်းၼႆႉ မႃးလၢတ်ႈလွင်ႈ ႁႅင်းၽွမ်ႉႁူမ်ႈၶႃႈ။ ႁႅင်းၵူၼ်းသိုၵ်းၵေႃႈယဝ်ႉ ႁႅင်းၵူၼ်းမိူင်းၵေႃႈယဝ်ႉ ပေႃးဝႃႈပႆႇမီးႁႅင်းၽွမ်ႉႁူမ်ႈၼႆ တႃႇတေပဵၼ်လွင်ႈယိင်ႈယႂ်ႇ တႃႇတေပဵၼ်လွင်ႈၶိုၼ်ႈယႂ်ႇၼႆ ဢမ်ႇပဵၼ်မႃး ဢမ်ႇမီးမႃးၶႃႈ။ ယွၼ်ႉပိူဝ်ႈၼၼ်လႄႈ ႁႅင်းၽွမ်ႉႁူမ်ႈၼႆႉၵေႃႈ ပဵၼ်လွင်ႈဢၼ်ယႂ်ႇလူင်ၼႂ်းၵၢၼ်ၵူၼ်း ၵူႈဝၢၼ်ႈၵူႈမိူင်းၵူႈၶိူဝ်းၶႃႈ။ ႁႅင်းၽွမ်ႉႁူမ်ႈၼႆႉ ပႆႇဝႃႈၵၢၼ်မိူင်းၶႃႈလႃႈ၊ ပႆႇဝႃႈၵၢၼ်ၼႂ်းဝၢၼ်ႈၼႂ်းသူၼ်ၶႃႈလႃႈ၊ ၵၢၼ်ၼႂ်းႁိူၼ်းၼႂ်းယေးၵေႃႈ ပေႃးဢမ်ႇမီးႁႅင်းၽွမ်ႉႁူမ်ႈၼႆ ဢမ်ႇယူႇၸွမ်းၵၼ်လႆႈၶႃႈ။ ဢမ်ႇႁွမ်ပၢႆးမၢၵ်ႈမီးၸွမ်းၵၼ်လႆႈ၊ ဢမ်ႇတႄႇမုင်ႉတႄႇႁၢင်း ဢမ်ႇမီးလုၵ်ႈမီးလၢင်းၸွမ်းၵၼ်လႆႈၶႃႈ။ ယွၼ်ႉပိူဝ်ႈၼႆလႄႈ ႁႅင်းၽွမ်ႉႁူမ်ႈၼႆႉ လွင်ႈယႂ်ႇတင်ႈတႄႇၼႂ်းၼႃႈႁိူၼ်းၵႂႃႇၼႃႇ၊ လွင်ႈယႂ်ႇတင်ႈတႄႇၼႂ်းၸူဝ်ႈၸၢတ်ႈပၢၼ်ၽဝ ၵူၼ်းႁဝ်းၶႃႈၵူႈၵေႃႉ လႄႈ ၵူႈၶိူဝ်း ၵူႈဝၢၼ်ႈၵူႈမိူင်းၶႃႈၼေႃႈ။ တူၺ်းၶႃႈလႄႈ မိူင်းထႆး ပိူၼ်ႈမီးႁႅင်းၽွမ်ႉႁူမ်ႈၵၼ်ၸိူင်ႉႁိုဝ်၊ ပိူၼ်ႈမီးႁႅင်းၽွမ်ႉႁူမ်ႈၵၼ်ဝႃႈ ဢမ်ႇဝႃႈၶိူဝ်းၵဝ်ၶိူဝ်းမႂ်း ဢမ်ႇဝႃႈသူပဵၼ်ၽၢႆႇၶရိတ်ႉယၢၼ်ႇ ႁဝ်းပဵၼ်ၽၢႆႇၸဝ်ႈပုတ်ႉထ သူပဵၼ်ၽၢႆႇၶရိတ်ႉၼႆ ပိူၼ်ႈၸႅၵ်ႇၽေ လွင်ႈသႃႇသၼႃႇၶႃႈၼေႃႈ။ ဝၢၼ်ႈမိူင်းၵေႃႈ ပိူၼ်ႈၸႅၵ်ႇၽေဝႃႈ သူဢဝ်ၵႂႃႇပွတ်းၼၼ်ႉလႆႈ သူဢဝ်ပွတ်းၼႆႉ ပိူၼ်ႈၵေႃႈၸႅၵ်ႇၽေၶႃႈ။ လႄႈပိူၼ်ႈမီးႁႅင်းသိုၵ်းၼမ် လႄႈမီးႁႅင်းၵူၼ်းမိူင်းၼမ်ၶႃႈ။ ပေႃးဢမ်ႇၸႅၵ်ႇၽေၵၼ် ပေႃးဢမ်ႇၸႅၵ်ႇၵႂႃႇ မူႇၵႂႃႇၸုမ်းမႂ်း ပေႃးဢမ်ႇၸႅၵ်ႇၽေ တွၼ်ႈၵဝ်တွၼ်ႈမႂ်းၼႆ ႁႅင်းၽွမ်ႉႁူမ်ႈၼၼ်ႉ ပဵၼ်လွင်ႈဢၼ်ယိင်ႈယႂ်ႇလႄႈ ပဵၼ်လွင်ႈတီႈဢၼ်ပိူၼ်ႈလီၵူဝ်ႁဝ်းမႃး ပိူၼ်ႈၵဵင်ၸႂ်ႁဝ်းမႃး ပိူၼ်ႈဢၢၼ်းၼႃႇႁဝ်းမႃးၶႃႈၼေႃႈ။ ၸိူဝ်းၼႆႉၶႃႈ။ ယွၼ်ႉၼႆလႄႈ ႁႅင်းၽွမ်ႉႁူမ်ႈဢၼ်ၼၼ်ႉၼႆႉ မၼ်းလူဝ်ႇမီး တႄႉတႄႉဝႃႈၶႃႈၼေႃႈ။ ပေႃးယွၼ်ႉပိူဝ်ႈၼင်ႇၼႆလႄႈ ၵၢၼ်ဝၢၼ်ႈၵၢၼ်မိူင်း ႁႅင်းလူင်ႁဝ်းၶႃႈ သၢမ်ပိူင် ဢမ်ႇမီးမႃးၼႆ ႁဝ်းၶႃႈတေပူၵ်းပွင်ဝၢၼ်ႈမိူင်းၼႆႉ ဢမ်ႇၸၢင်ႈႁိုဝ်ပူၵ်းပွင်ၶႃႈ။ ႁႅင်းၵူၼ်းမိူင်းၵေႃႈ ႁဝ်းၶႃႈဢူၼ်ႈဢွၼ်ႇ ဝၼ်းမိူဝ်ႈၼႆႉ ဢမ်ႇလႆႈမႃးသႄႉၼႄး ၸိုဝ်ႈႁဝ်းၶိူဝ်းၶႃႈၼေႃႈ။ ႁႅင်းၵူၼ်းမိူင်းႁဝ်းၶႃႈ ဢူၼ်ႈဢွၼ်ႇၸိူင်ႉႁိုဝ် တူၺ်းဢဝ်ၶႃႈလႃႈ။ ၵႃႈပူၼ်ႉမႃး ၸဵမ်ဢွၼ်ႇယိင်းဢွၼ်ႇၸၢႆး သမ်ႉပေႃးတဵမ်ၵႂႃႇ ၼႂ်းဝၢၼ်ႈၼႂ်းသူၼ်ႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၽူႈၸၢႆး ဢႃႇယုမွၵ်ႈ 18 ၶိုၼ်ႈၼိူဝ် ႁႂ်ႈမီးၼိုင်ႈဝၢၼ်ႈ မီးပဵၼ် 40-50 ၵေႃႉၼႆႉ မီးယဝ်ႉၶႃႈ။ ဢေႇၼႃႇ။ ၼၢင်းသၢဝ် ၼႂ်းမိူင်းတႆးႁဝ်း ဢႃႇယု 18 ၶိုၼ်ႈၼိူဝ် တေႃႇထိုင် 20-30 ၼႆႉ ၵေႃႈဢမ်ႇပေႃးမီးၼမ်ဢႃႈၶႃႈ ၼႂ်းမိူင်းႁဝ်း။ ဢေႇၼႃႇၶႃႈ။ ဢၼ်မီးၵေႃႈ တေမီးယူႇၸွမ်းၼႂ်းဝဵင်း တၢၼ်ႇတေႃႇတၢၼ်ႇတၢၼ်ႇတၢၼ်ႇ။ ၵမ်ႈပႃႈၼမ် ဢွၼ်ၵၼ်ၶဝ်ႈမိူင်းၶႄႇ ဢွၼ်ၵၼ်ၶဝ်ႈမိူင်းထႆး၊ ဢၼ်ၶဝ်ႈၼမ်သေပိူၼ်ႈ မိူင်းထႆး သမ်ႉပေႃးဢမ်ႇၶႂ်ႈမီး တီႈႁွင်ႈၼွၼ်းဢေႃႈၶႃႈၼေႃႈ။ မၢင်တီႈမၢင်တၢင်းၼႆႉ ႁဝ်းဝူၼ်ႉတူၺ်း ၵူၼ်းတူၵ်းၵၢၼ်တူၵ်းငၢၼ်း ၵူၼ်းဢမ်ႇမီးၵၢၼ်မီးငၢၼ်းၵေႃႈ ၼမ်ၼႃႇၶႃႈ မိူဝ်ႈလဵဝ်။ ႁဵတ်းသင်လႄႈဝႃႈၼၼ်ၼႆ ယွၼ်ႉပိူဝ်ႈဝႃႈ ၵူၼ်းဢၼ်ပၢႆႈၽၢတ်ႇယၢၼ်ဝၢၼ်ႈမိူင်းမႃးၼႆႉ မႃးတူၵ်းၵႂႃႇၽိူင်းမိူင်းထႆးၼႆႉ ၼမ်ၼႃႇ ၼမ်ႁႅင်းၼႃႇ။ တူၺ်းၶႃႈလႃႈ ဝဵင်းၵဵင်းမႆႇ ၸိုဝ်ႈလႄႈဝႃႈ မိူင်းထႆး ၵႂႃႇတၢင်းလႂ်ၵေႃႈ ပဵၼ်တႆးလၢႆလၢႆၶႃႈ။ လပ်းတႃၵႂႃႇဝႆႉၵေႃႈ ၽႃႇၺႃးၶႃႈ တႆး။ ဢမ်ႇဝႃႈၵုင်းထဵပ်ႈ ဢမ်ႇဝႃႈၵဵင်းမႆႇ၊ ၵဵင်းမႆႇၼႆႉ ပဵၼ်မၢႆထီႉၼိုင်ႈၶႃႈၼေႃႈ လွင်ႈဝႃႈ တႆးႁဝ်းၶႃႈ ၼမ်လိူဝ်သေပိူၼ်ႈ။ ၼႆႉပဵၼ်လွင်ႈ ႁႅင်းၵူၼ်းမိူင်းၶႃႈ ယုပ်ႈယွမ်းမႃး ဝၢၼ်ႈႁဝ်းမိူင်းႁဝ်းၵၼ်ၼေႃႈ။ ႁႅင်းၵူၼ်းသိုၵ်း တီႈဢၼ်ယုပ်ႈယွမ်းမႃးၼၼ်ႉ ယုပ်ႈယွမ်းယွၼ်ႉပိူဝ်ႈဢမ်ႇၽွမ်ႉၵၼ်။ ပေႃးဢမ်ႇၽွမ်ႉႁူမ်ႈၵၼ်ၵေႃႈ လွင်ႈဢၼ်တေမီးႁႅင်းၸႂ်သေလႄႈ သိုပ်ႇႁဵတ်းသိုၵ်းၵၢၼ်သိုၵ်းၵၢၼ်ဝၼ်းၼၼ်ႉၵေႃႈ ၵူၼ်းဢၼ်ႁႅင်းၸႂ်တူင်ႉၵေႃႈ မီးတင်းၼမ်။ ၵူၼ်းဢၼ်ပွင်ႇၸႂ်သေလႄႈ ႁဵတ်းၵႂႃႇၵေႃႈ မီးယူႇၵမ်ႈၽွင်ႈ။ ၸိူဝ်းၼႆႉၶႃႈၼေႃႈ။ ႁဵတ်းသင်လႄႈ ႁႅင်းသိုၵ်းၶႃႈ ယုပ်ႈယွမ်းလႃႇ၊ မီးလွင်ႈၽွမ်ႉႁူမ်ႈၼႆႉ မၼ်းယုပ်ႈယွမ်းတႄႉတႄႉၶႃႈၼေႃႈ။ ႁဝ်းဝူၼ်ႉတူၺ်း ႁဝ်းၶႃႈယူႇမိူင်းထႆးၼႆႉၵေႃႈ ႁဝ်းၶႃႈလႆႈယိၼ်းၶၢဝ်ႇငၢဝ်းဝၢၼ်ႈႁဝ်းမိူင်းႁဝ်းၵေႃႈ လႆႈယိၼ်းယူႇၶႃႈ။ ဢၼ်တီႈလႆႈယိၼ်းၵေႃႈ ႁူႉဝႃႈလႆႈယိၼ်းထႅင်ႈလွင်ႈၼိုင်ႈ၊ ဢၼ်ႁဝ်းၶႃႈလႆႈလၢတ်ႈတေႃႇတူဝ်တႄႉမၼ်းၵေႃႈ ပဵၼ်ထႅင်ႈလွင်ႈၼိုင်ႈၶႃႈ။ ပိူၼ်ႈဝႃႈ ၽူႈႁဵတ်းၵၢၼ်ဝၢၼ်ႈၵၢၼ်မိူင်းၶႃႈ ပၢႆႈၶဝ်ႈမိူင်းထႆး ပၢႆႈၶဝ်ႈၵိုင်ႇၶႄႇ မႅၼ်ႈတႄႉမၼ်း မႅၼ်ႈတႄႉမၼ်း တႄႉမၼ်းတႄႉၼႆ ႁဝ်းဢမ်ႇလႆႈယိၼ်းၶၢဝ်ႇမၼ်းလၢႆလၢႆ၊ ႁဝ်းလႆႈလၢတ်ႈတေႃႇတူဝ်တႄႉတူဝ်ၶဝ်ပၢႆႈမႃးၵမ်းလဵဝ်ၶႃႈ။ ပဵၼ်ၸိူင်ႉၼႆၶႃႈ။ ဢၼ်ၶဝ်ပၢႆႈမႃးၼၼ်ႉ ယွၼ်ႉပိူဝ်ႈသင်ပဵၼ်သင်ၼႆ လၢတ်ႈယဝ်ႉ ႁူဝ်ယွႆႈယႅမ်ႉမၼ်းၼႃႇ။ ယွၼ်ႉပိူဝ်ႈၼႆ ၶႂ်ႈၽၢၵ်ႇထိုင် ၽူႈဢွၼ်ႁူဝ် ၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸိူဝ်ႉၵၢၼ်ၶိူဝ်း ၽၢႆႇၵၢၼ်သိုၵ်း ဢမ်ႇဝႃႈ ၽၢႆႇပႃႇတီႇ ဢမ်ႇဝႃႈၵၼ်ၼေႃႈ။ ပေႃးယင်းဝႃႈ ႁၵ်ႉဝၢၼ်ႈႁၵ်ႉမိူင်း ႁၵ်ႉၸိူဝ်ႉႁၵ်ႉၶိူဝ်းၼႆၵေႃႈ ၶတ်းၸႂ်ပူၵ်းပွင်ၵူၼ်းမိူင်းၶႃႈလႃႈ၊ ၶတ်းၸႂ်ႁဵတ်းႁႂ်ႈၵူၼ်းမိူင်းဢုၼ်ႇၸႂ် ဢုၼ်ႇၸႂ်ၶႃႈလႃႈ။ လွင်ႈဢၼ်ၽိတ်းၽႅၵ်ႇပူၼ်ႉမႃး လၢႆၸူဝ်ႈလၢႆပၢၼ်ၼၼ်ႉၵေႃႈ ၶိုၼ်းမူၼ်ႉမႄးၵႄႈၶႆဝႆးဝႆးၶႃႈလႃႈ၊ ဢမ်ႇပႆႇတူၵ်းလိုၼ်း။ သင်ဝႃႈႁဝ်းၶႃႈသိုပ်ႇပဵၼ်ၸိူင်ႉၼႆၵႂႃႇ လဵၵ်ႉလဵၵ်ႉဝႃႈ လွင်ႈဢၼ်ဝႃႈ တႆးတေႁၢႆဢႃႈ တႆးတေယူႇဢၼ်ၼၼ်ႉတႄႉ ပီႈၼွင်ႉၶဝ်ထတ်းသၢင် ဝူၼ်ႉႁၼ်တင်ႈတႄႇဝၼ်းၼႆႉ မိူဝ်ႈၼႆႉၵႂႃႇၶၢဝ်းတၢင်းၼႃႈ ၵမ်းလဵဝ်ၶႃႈၼေႃႈ။ တေႁၢႆဢႃႈ တေယူႇ ဢၼ်ဝႃႈၼၼ်ႉတႄႉ ယူႇတီႈ ၽူႈဢွၼ်ႁူဝ်ၼမ်းၼႃႈ ဢွၼ်ႁဵတ်းဢွၼ်သၢင်ႈ ႁဝ်းၶႃႈတင်းသဵင်ႈၶႃႈယဝ်ႉ။ ၵမ်းၼႆႉ ႁဝ်းၶႃႈမႃးထတ်းသၢင်တူၺ်း ဢၼ်တီႈႁဝ်းၶႃႈပဵၼ်ယူႇၼႂ်းမိူင်းတႆး ႁဝ်းၶႃႈဢဝ်သၢႆတႃတူၺ်းၵေႃႈ ပေႃးႁၼ်ယဝ်ႉ ဢၼ်ႁဝ်းၶႃႈႁၢႆ။ ႁဝ်းၶႃႈပဵၼ်လုၵ်ႈမဵတ်ႈတႆး ၵႂႃႇႁူင်းႁဵၼ်းႁူင်းသွၼ် တီႈလႂ်တီႈၼိုင်ႈၵေႃႈ ၸွင်ႇလုၵ်ႈမဵတ်ႈတႆး သႂ်ႇၶူဝ်းတႆးၶႃႈ။ ဢမ်ႇသႂ်ႇယဝ်ႉၶႃႈ။ တေလႆႈသႂ်ႇသိူဝ်ႈၶၢဝ်လႄႈ သိၼ်ႈၶဵဝ် ဢမ်ႇၸႂ်ႈၶႃႈ။ ဢၼ်ပီႈၼွင်ႉၶဝ် လႆႈႁၼ်လႆႈပဵၼ်မႃးၸိူင်ႉၼၼ် သႂ်ႇသိူဝ်ႈၶၢဝ် သိၼ်ႈၶဵဝ် ၵႂႃႇၼႂ်းႁူင်းႁဵၼ်းၼႆၵေႃႈ တေလႆႈၵႂႃႇလၢတ်ႈၵႂၢမ်း ဢၼ်ၶေႃႈၵႂၢမ်းဝႃႈ မႂ်ႇသုင်ၶႃႈ မၼ်းၵေႃႈ တေဢမ်ႇတၼ်းလႆႈလၢတ်ႈယဝ်ႉ။ တေလႆႈၵႂႃႇလၢတ်ႈဝႃႈ မင်္ဂလာပါ တၢင်း တေၵႂႃႇလႆႈလၢတ်ႈၵႂၢမ်းပိူၼ်ႈတၢင်းဢေႃႈ။ ၶေႃႈၵႂၢမ်းတီႈဝႃႈ မႂ်ႇသုင်ၶႃႈမႃးတႄႉ တႆးႁဝ်းၶႃႈ တေလႆႈလၢတ်ႈမိူဝ်ႈလႂ်ၵေႃႈ ဢမ်ႇႁူႉ ၼႂ်းႁူင်းႁဵၼ်း ပဵၼ်တီႈၶႃႈၼေႃႈ၊ ပဵၼ်တီႈဢၼ်ႁူင်းႁဵၼ်း ဢၼ်ၸိူဝ်ႉၶိူဝ်းပိူၼ်ႈမႃးသွၼ်ပၼ်၊ ႁူင်းႁဵၼ်း ဢၼ်တီႈဢမ်ႇၸႂ်ႈၸိူဝ်ႉၶိူဝ်းပိူၼ်ႈမႃးသွၼ်ပၼ် ၼႂ်းမိူင်းႁဝ်းၼၼ်ႉ ပေႃးႁူဝ်ပၢၵ်ႇၼႆ 10% ၵေႃႈဢမ်ႇမီးၶႃႈ။ ႁႂ်ႈပဵၼ်ၸိူဝ်ႉၶိူဝ်းတႆးသွၼ်ပၼ်၊ ႁႂ်ႈပဵၼ်ၵူၼ်းတႆးႁဝ်းၶႃႈသွၼ်ပၼ် ႁူဝ်ပၢၵ်ႇၼႆ 10% တေမီးယူႇၶႃႈ။ ပေႃးမၼ်းမီးၼႆ ၵႄႈၼႃႇၶႃႈ။ ၶႃႈၵူၺ်းၵူဝ်ဝႃႈ မၼ်းဢမ်ႇမီးၶႃႈ။ လိူဝ်သေၼၼ်ႉၵေႃႈ ပိူၼ်ႈမႃးႁဵတ်းႁူင်းႁဵၼ်းပၼ်ႁဝ်းဢေႃႈ၊ ပိူၼ်ႈဢဝ်ၶူးသွၼ်မႃးသွၼ်ပၼ်ႁဝ်းဢေႃႈ။ ႁဝ်းၶႃႈႁၼ်ထိုင်တီႈ ဢၼ်ဝႃႈပိူၼ်ႈမႃးႁဵတ်းပၼ်ႁႄလႄႈ ပိူၼ်ႈဢဝ်ၶူးသွၼ်မႃးသွၼ်ပၼ်ၼၼ်ႉ လုၵ်ႈႁဝ်းၼႆႉ ၵႂႃႇတၢင်းလႂ်ၵေႃႈ တေလႆႈဢဝ်ၵႂၢမ်းပိူၼ်ႈၸႂ်ႉ၊ တေၵႂႃႇတၢင်းလႂ်ၵေႃႈ တေဢဝ်လိၵ်ႈပိူၼ်ႈၸႂ်ႉ။ လိၵ်ႈႁဝ်းၼႆႉ ၵႂႃႇတၢင်းလႂ်ၵေႃႈ ဢမ်ႇၸႂ်ႉ၊ ၼႂ်းလုမ်းၵေႃႈ ဢမ်ႇၸႂ်ႉ၊ ၸွမ်းသဵၼ်ႈတၢင်းသၢႆတၢင်းၵေႃႈ ဢမ်ႇၸႂ်ႉယဝ်ႉ လိၵ်ႈႁဝ်း။ တေသွၼ်ႁႂ်ႈမၼ်းပွင်ႇလွင်ႈသင်။ ဢဝ်တႆးႁဝ်းၶႃႈ ဝူၼ်ႉၵၢင်ၸိူဝ်းၼႆႉပႅတ်ႈ။ ပေႃးၶႃႈဝူၼ်ႉၵၢင်ၸိူဝ်းၼႆႉၵေႃႈ လွင်ႈယွမ်းႁပ်ႉဝႃႈ လိၵ်ႈပိူၼ်ႈၵႂၢမ်းပိူၼ်ႈၼၼ်ႉၵေႃႈ တေပေႃႇပွၵ်ႈပဵၼ်မႃး ၼႂ်းၽဝပၢၼ်လုၵ်ႈလၢၼ်ႁဝ်းၶႃႈ ၵမ်းလဵဝ်ၶႃႈ။ ယွၼ်ႉၼႆလႄႈ လွင်ႈၸိုဝ်ႈလႄႈ ဢမ်ႇၸႂ်ႈ တီႈၶႃႈမႃး တူင်ႉတၵ်ႉပီႈၼွင်ႉၶဝ် ၼႂ်းဝၼ်းမိူဝ်ႈ ဝၼ်းထီႉ 12 8 လိူၼ် 2023 ဝၼ်းမိူဝ်ႈၼႆႉ ပီႈၼွင်ႉၶဝ် ဢဝ်ၵႂႃႇဝူၼ်ႉတူၺ်း ဢဝ်ၵႂႃႇမႄးတူၺ်း ဢဝ်ၵႂႃႇၽႅၼ်ထတ်းၸတ်းမႄးတူၺ်း လွင်ႈၸိုဝ်ႈလႄႈ ဢမ်ႇၸႂ်ႈ သင်ဝႃႈၶႃႈလၢတ်ႈၵႂႃႇလႄႈ မီးတီႈယွမ်းတီႈၽိတ်းပိူင်ႈ ယွၼ်းၼွမ်းၵူႈၶေႃႈတီႈၽိတ်း ၶေႃႈၵႂၢမ်းတီႈၶႃႈလၢတ်ႈၵႂႃႇလႄႈ ထုၵ်ႇမႅၼ်ႈၼၼ်ႉ ႁႂ်ႈပဵၼ်ၽွၼ်းလီတွၼ်ႈတႃႇ ၸိူဝ်ႉၶိူဝ်းႁဝ်းၶႃႈ လႄႈ ဝၢၼ်ႈမိူင်းႁဝ်းၶႃႈ တႃႇၸူဝ်ႈလုၵ်ႈပၢၼ်လၢၼ် ပဵၼ်ၵၢၼ်တႆးၵူႈၵေႃႉလႄႈ တႆးၵူႈတီႈ ပဵၼ်တႆးယႃႇလႆႈထုၵ်ႇၼီႈတႆးၶိုၼ်းၶႃႈၼေႃႈ။ ယွၼ်ႉပိူဝ်ႈၼႆ ၼင်ႇႁိုဝ်ၶႃႈတေဢမ်ႇထုၵ်ႇၼီႈတႆးၶိုၼ်း ၼင်ႇႁိုဝ်ၶႃႈတေဢမ်ႇထုၵ်ႇၼီႈတီႈၶဝ်ၵႂၢမ်းႁဝ်းၼၼ်ႉ ႁႂ်ႈပဵၼ်တႆး မေႃပူၵ်းပွင်ၶိုၼ်းၸိူဝ်ႉၶိူဝ်းလႄႈ ၽႃႇသႃႇၵႂၢမ်းလၢတ်ႈ။ ပိူၼ်ႈဝႃႈ ဢမ်ႇမၢတ်ႈၼမ်ႉၼႆၵေႃႈ ႁႂ်ႈယမ်ပႃၶႃႈဝႃႈ။ ၵႂၢမ်းၸိူဝ်းၼႆႉၵေႃႈ ၶႅမ်ႉလႅတ်းတႄႉၶႃႈၼေႃႈ။ ၸဝ်ႈသင်ႇၶႃႇရႁၢၼ်း ဢၼ်ၼိုင်ႈ ၽြႃးလိူင်သင်ႇၵၢၼ်းယူႇသေတႃႉၼႆၵေႃႈ ႁဝ်းၶႃႈၼပ်ႉယမ်တူဝ်မၼ်းၸဝ်ႈသေတႃႉၼႆၵေႃႈ ႁဝ်းၶႃႈလူဝ်ႇၼပ်ႉယမ် သင်ႇၵၢၼ်းမၼ်းၸဝ်ႈၶႃႈဢေႃႈ။ ၽြႃးဢၼ်ႁဝ်းၶႃႈဝႆႈယူႇဝၼ်းၼၼ်ႉၵေႃႈ ႁဝ်းၶႃႈဝူၼ်ႉဝႃႈပဵၼ် မႆႉႁဵတ်းၵေႃႈလီ ဢဝ်ႁိၼ်မႃးလေႃႇႁဵတ်းၵေႃႈလီ ဢဝ်သႅင်မႃးလေႃႇႁဵတ်းၵေႃႈလီ ႁဝ်းယုမ်ႇယမ်ဝႃႈမၼ်းပဵၼ် ၶုၼ်ႁၢင်ႈၽြႃးလႄႈ ႁဝ်းၶႃႈလႆႈၼပ်ႉယမ်ဝႆႈၵူႈၶမ်ႈၵူႈၼႂ်ၶႃႈ။ ဢမ်ႇၸႂ်ႈတူဝ်တႄႉၵေႃႈ ႁဝ်းၶႃႈယုမ်ႇယမ်ၶႃႈၼေႃႈ။ ၵၢၼ်တီႈဢၼ်ယုမ်ႇယမ် ၶေႃႈလၢတ်ႈတၢင်းၸႃလႄႈ လႄႈႁပ်ႉၽိတ်းမႃး ပိူင်ႈမႃးယဝ်ႉၵေႃႈ ႁဝ်းၶႃႈလူဝ်ႇမီးလွင်ႈယုမ်ႇယမ် ထတ်းၶိုၼ်းပိုၼ်းဝၼ်းလင် ႁူႉၸႅင်ႈလႅင်းၵူႈၵေႃႉ။ လွင်ႈယုပ်ႈယွမ်းမီးတီႈလႂ်လႄႈ လွင်ႈလီမႄးမီးတီႈလႂ် တီႈဢၼ်ၶိုၼ်ႈယႂ်ႇၼၼ်ႉ ႁဝ်းၶႃႈလီပူၵ်းပွင်ၵၼ်ၸိူင်ႉႁိုဝ်လၢႆလၢႆၼႆ ႁဝ်းၶႃႈတိုၼ်းႁူႉၵူႈၵေႃႉလႄႈ ႁၼ်ၵူႈတီႈယဝ်ႉလႄႈၶႃႈၼေႃႈ။ ၽဝဢၼ်ပူၼ်ႉမႃးလႄႈ ၽဝမၼ်းမိူဝ်ႈၼႆႉၼႆႉ မၼ်းၼႄပၼ် ၸႅၵ်ႇပၼ် လွင်ႈဢၼ်ၸႅင်ႈလႅင်း ၵူႈၸိူဝ်ႉၵူႈလွင်ႈ ၵမ်းလဵဝ်ၶႃႈ။ မၼ်းဢမ်ႇလိူၵ်ႈၼႃႈၸဝ်ႈယႂ်ႇၶုၼ်လူင်ပႃးလႂ် မၼ်းလိူၵ်ႈၼႃႈၵူၼ်းၵေႃႉလႂ်။ ယူႇတီႈႁဝ်းၶႃႈ ယွမ်းႁပ်ႉတီႈႁဝ်းၽိတ်းလႄႈ ယွမ်းႁပ်ႉတီႈႁဝ်းၶႃႈ ႁဵတ်းထုၵ်ႇၼၼ်ႉၵူၺ်းၶႃႈၼေႃႈ။ ပေႃးဢမ်ႇယွမ်းႁပ်ႉၵေႃႈ ပဵၼ်တီႈဢၼ် ပႃးၵၼ်ၵၢင် ပႃးၵၼ် လိူတ်ႇလိူတ်ႇလႆႈ မႆႈမႆႈ ႁွင်ႉႁွင်ႉႁႆႈႁႆႈ ၵမ်ႈၽွင်ႈၶႂ်ႈမိူဝ်းမိူင်းတႆး တိုၵ်ႉလႆႈယူႇမိူင်းထႆး၊ ၵမ်ႈၽွင်ႈၶႂ်ႈပွၵ်ႈမႃးမိူင်းတႆး တိုၵ်ႉလႆႈယူႇမိူင်းၶႄႇ၊ ၵမ်ႈၽွင်ႈယူႇမိူင်းၵျႃႇပၢၼ်ႇ ဢမေႇရိၵၢၼ်ႇၵေႃႈ ၶႂ်ႈမႃးလႄႇဝၢၼ်ႈမိူင်းႁဝ်းၼႆၵေႃႈ ပဵၼ်လွင်ႈယၢပ်ႇၽိုတ်ႇၶႃႈၼေႃႈ။ ယွၼ်ႉပိူဝ်ႈႁဝ်းၶႃႈ ဢမ်ႇမီးလွင်ႈႁူမ်ႇလူမ်ႈ ဢမ်ႇမီးလွင်ႈလွတ်ႈၽေး ဢမ်ႇမီးလွင်ႈ သုၼ်ႇလႆႈသုၼ်ႇပဵၼ် သုၼ်ႇလႆႈသုၼ်ႇပဵၼ် ၽဵင်ႇပဵင်းႁဝ်းၶႃႈ ဢမ်ႇလႆႈထူပ်းၺႃးသေပွၵ်ႈ ဢမ်ႇလႆႈၸိမ်းတူၺ်း ၼမ်ႉဝၢၼ်ၼမ်ႉၸဵမ်းမၼ်းသေပွၵ်ႈ ႁဝ်းၶႃႈၺႃးမႃး လွင်ႈၵူဝ်လွင်ႈဢၢႆ လွင်ႈၵူဝ်ပဵၼ်ၼၼ် လွင်ႈၵူဝ်ပဵၼ်ၼႆ ႁဝ်းၶႃႈၺႃးမႃးၼမ်တႄႉတႄႉ။ ယွၼ်ႉပိူဝ်ႈႁဝ်းၶႃႈၺႃးမႃးၸိူင်ႉၼႆလႄႈ ႁဝ်းၶႃႈတိုၵ်ႉပဵၼ်ၵူၼ်းၵူဝ်ၵူၼ်းဢၢႆ တိုၵ်ႉပဵၼ်ၵူၼ်းမိူၼ်ၼင်ႇ တူၵ်းယူႇၼႂ်းၼမ်ႉၵၢင်လၢႆႇသေလႄႈ မၢင်ပွၵ်ႈမၢင်လႂ်ၼႆႉ မိူၼ်ၼင်ႇၵူၼ်းၵၢင်လၢႆႇပႅတ်ႈၶႃႈ တႆးႁဝ်းၶႃႈၼႆႉ ၽဵင်ႇလႄႈ မိူၼ်ၼင်ႇၵူၼ်းၵၢင်လၢႆႇၶႃႈလႃႈ။ မိူင်းတႆးၼႆႉ မီးတိုၵ်ႉမီးတႆးၶႃႈ ဢၼ်ဝႃႈမိူင်းတႆးၼႆႉ ပေႃးၵႂႃႇတၢင်ႇဝၢၼ်ႈတၢင်ႇမိူင်း ပိူၼ်ႈဝႃႈ တၢင်ႇၸိူဝ်ႉၶိူဝ်း ဢၼ်ပိူၼ်ႈႁွင်ႉၼၼ်ႉ ပိူၼ်ႈႁွင်ႉ မိူင်းမၢၼ်ႈၼႆ သဵင်ႈသဵင်ႈဢေႃႈၶႃႈ။ ပိူၼ်ႈႁွင်ႉမိူင်းမၢၼ်ႈမူတ်းဢႃႈ။ ဝႃႈမိူင်းၶၢင် မိူင်းၶျၢင်း မိူင်းယၢင်း မိူင်းယဵင်ၵေႃႈ ပိူၼ်ႈႁွင်ႉမိူင်းမၢၼ်ႈၶႃႈၼေႃႈ၊ ပိူၼ်ႈႁွင်ႉမျၢၼ်ႇမႃႇၶႃႈ။ ဢေႃႈၶႃႈ ယွၼ်ႉပိူဝ်ႈၼႆလႄႈ ဢၼ်ၶႃႈမႃးတူင်ႉတၵ်ႉဝၼ်းမိူဝ်ႈၼႆႉ ၸိုဝ်ႈၵေႃႈဢဝ် မႂ်ၵေႃႈပႅတ်ႈၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း မႂ်ႇသုင်တင်းသဵင်ႈၶႃႈ။